မႂ်ႇသုင်ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တီႈၼႂ်းၶျွင်ႈယူႇထုပ်ႉ သီႇလိူၼ်မူၼ်း တင်းသဵင်ႈယူႇၶႃႈ။ မိူဝ်ႈၼႆႉ ဝၼ်းထီႉ 8 လိူၼ်ၸုၼ်ႇ ပီ 2022 ၼႂ်းတွၼ်ႈၵၢၼ်ၶၢဝ်ႇငၢဝ်း ၶိုၵ်ႉတွၼ်းတူဝ်ႈမိူင်းႁဝ်းၶႃႈ ဝၼ်းမိူဝ်ႈၼႆႉတႄႉၵေႃႈၶႃႈ တေဢဝ်တင်းၶၢဝ်ႇငၢဝ်းငၢဝ်းလၢႆး ၼႂ်းမိူင်းၼွၵ်ႈမိူင်း လၢႆလၢႆႁူဝ်ၶေႃႈၶၢဝ်ႇသေ တေမႃးသိုပ်ႇလၢတ်ႈၼႄပၼ် ပီႈၼွင်ႉႁဝ်းၶဝ် ထွမ်ႇငိၼ်းၸွမ်းၵၼ်ၵႂႃႇယူႇၶႃႈဢေႃႈ။ ဢေႃႈၶႃႈ ဢွၼ်တၢင်းသုတ်းၼႆႉတႄႉၵေႃႈ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇငိၼ်းတူၺ်းၶၢဝ်ႇငၢဝ်း လူတ်ႉၵႃးၸုမ်းသိုၵ်းမၢၼ်ႈ ၺႃးႁၢင်ႈမၢၵ်ႇမူၵ်းတိုၵ်း ၼႂ်းၸႄႈဝဵင်းပလေႃး လႄႈ ၸုမ်းသိုၵ်းမၢၼ်ႈ ႁူပ်ႉသိမ်းၵႃး ဢၼ်တေႃႉတၢင်ႇၶိူင်ႈၵွင်ႈၵၢင်ႇပၼ် PDF။ မိူဝ်ႈဝၼ်းထီႉ 6 လိူၼ်ၸုၼ်ႇ ပီ 2022 လိူၼ် 7 မႂ်ႇ 8 ၶမ်ႈ ပီတႆး 2116 ၼီႈ လူတ်ႉၵႃးတၢင်ႇၶဝ်ႈၼမ်ႉတၢင်းၵိၼ် ၸုမ်းသိုၵ်းမၢၼ်ႈ ပႅတ်ႇလမ်း ဢၼ်မႃးတၢင်းလွႆၸွၵ်ႉပၸုၼ်ႇ ႁိမ်းဝၢၼ်ႈမိၼ်းထဵင် ၸႄႈဝဵင်းပလေႃး တိူင်းတၼိၼ်းတႃႇယီႇၼၼ်ႉ လႆႈထုၵ်ႇတင်းၸုမ်းၵႅတ်ႇၶႄၵူၼ်းမိူင်း ၸုမ်းငူးႁဝ်ႇ ပႂ်ႉႁၢင်ႈမၢၵ်ႇမူၵ်းတိုၵ်း လႄႈ ၵႃးၸုမ်းသိုၵ်းမၢၼ်ႈ လူႉၵွႆသၢမ်လမ်း ဝႃႈၼႆ။ ၵႃးၸုမ်းသိုၵ်းမၢၼ်ႈ ဢၼ်မီးၼႂ်းၸႄႈဝဵင်းတၼိၼ်းတႃႇယီႇ ငဝ်ႈတပ်ႉမီႈတီႈတၵူႇတႆႉၼၼ်ႉ တၢင်ႇၶဝ်ႈၼမ်ႉတၢင်းၵိၼ်တင်းၼမ်သေ တေၵႂႃႇတၢင်းမိူင်းမွၼ်းလႄႈ လႆႈထုၵ်ႇၺႃးၸုမ်းၵႅတ်ႇၶႄၵူၼ်းမိူင်း ဢဝ်မၢၵ်ႇဢၼ်ႁဵတ်းႁၢင်ႈၵူၺ်း တႃႇႁူၵ်းႁူၺ်ႇသေ ပႂ်ႉမူၵ်းတိုၵ်းပွတ်းတၢင်းလႄႈ ၵႃးသိုၵ်းမၢၼ်ႈ လူႉၵွႆသၢမ်လမ်း ဝႃႈၼႆ။ မိူဝ်ႈဝၼ်းထီႉ 5 လိူၼ်ၸုၼ်ႇ ပီ 2022 ယၢမ်းၵၢင်ၶမ်ႈၼၼ်ႉၵေႃႈ ၵႃးၸုမ်းသိုၵ်းမၢၼ်ႈ ဢၼ်ႁေႃႈမႃးတၢင်းပလႄး ၵၢင်ႉၵေႃး ႁိမ်းဝၢၼ်ႈမႄးၼၼ်ႉ လႆႈထုၵ်ႇတင်းၸုမ်းၵႅတ်ႇၶႄၵူၼ်းမိူင်း YPDF တပ်ႉၽႄ 2 တပ်ႉၵွင် 1 ပႂ်ႉႁၢင်ႈမၢၵ်ႇမူၵ်းတိုၵ်းလႄႈ ၽၢႆႇၸုမ်းသိုၵ်းမၢၼ်ႈ လူႉတၢႆဢမ်ႇယွမ်းႁႃႈၵေႃႉ ၵႃးလူႉၵွႆၼိုင်ႈလမ်း ဝႃႈၼႆ။ လိူဝ်ၼၼ်ႉ လႆႈႁူႉထႅင်ႈဝႃႈ မိူဝ်ႈဝၼ်းထီႉ 6 လိူၼ်ၸုၼ်ႇ ပီ 2022 ပူၼ်ႉမႃးၼၼ်ႉ ၸုမ်းၸိူဝ်းၵမ်ႉထႅမ်ၸုမ်းသိုၵ်းမၢၼ်ႈၶဝ် ပိုၼ်ၽႄႈၶၢဝ်ႇငၢဝ်း ၼိူဝ်ဢွၼ်ႊလၢႆႊဝႆႉဝႃႈ တီႉၺွပ်းလႆႈလူတ်ႉၵႃး ဢၼ်တေႃႉတၢင်ႇၶိူင်ႈၵွင်ႈၵၢင်ႇပၼ် PDF ၸွမ်းသဵၼ်ႈတၢင်းတီႈၼိုင်ႈ ၼႂ်း တီႈၼႂ်းၵႃးလမ်းၼၼ်ႉ တၢင်ႇၵွင်ႈဢွၼ်ႇ 20 လဝ်းပၢႆလႄႈ မၢၵ်ႇၵွင်ႈမွၵ်ႈ 4000 ဢိၵ်ႇတင်းၵူၼ်းသီႇၵေႃႉ ဝႃႈၼႆ။ ၵွင်ႈဢၼ်သိုၵ်းမၢၼ်ႈၶဝ်တီႉလႆႈပွၵ်ႈၼႆႉ ပဵၼ်ၵွင်ႈဢၼ်တပ်ႉသိုၵ်းလွတ်ႈလႅဝ်းၸၢဝ်းၶိူဝ်းၶၢင် KIA ႁဵတ်းဢွၵ်ႇသေ PDF ယေႇၸၸူဝ်ႇ တေသူင်ႇပၼ် PDF ပီႇ ဢၼ်ငဝ်ႈတပ်ႉပၵ်းဝႆႉတီႈတၢင်းပႃႇၵိူဝ်ၼၼ်ႉ ဝႃႈၼႆ။ ၵဵဝ်ႇလူၺ်ႈလွင်ႈဢၼ်ၸုမ်းသိုၵ်းမၢၼ်ႈၶဝ် တီႉၺွပ်းလႆႈၵွင်ႈၵၢင်ႇၼႆႉ ၽၢႆႇ PDF ၶဝ်ပႆႇဢွၵ်ႇမႃးယိုၼ်ယၼ်ယွမ်းႁပ်ႉသင်။ မိူဝ်ႈဝၼ်းထီႉ 13 လိူၼ်မေႇ ပီ 2022 ၼၼ်ႉၵေႃႈ တီႈလၢၼ်ႇၵူတ်ႇထတ်းၶုၼ်သၢမ်ၸဝ်ႈ ဢၼ်မီးၼႂ်းၸႄႈဝဵင်းပုတ်ႉထႁု မိူင်းထႆး ပွတ်းၸၢၼ်းၼၼ်ႉၵေႃႈ တီႉၺွပ်းလႆႈၵႃးတၢင်ႇၶိူင်ႈၵွင်ႈၵၢင်ႇ ဢၼ်တေတေႃႉသူင်ႇပၼ် PDF ၼႂ်းၼၼ်ႉ ပႃးဝႆႉၵူၼ်းသွင်ၵေႃႉလႄႈ M22 Type 81 ၵွင်ႈ 50 လဝ်း မၢၵ်ႇၵွင်ႈသႅၼ်း 7.62 mm 15500 ႁူၺ်ႇ မႅၵ်ႉၵွင်ႈ 202 ဢၼ် မၢၵ်ႇပွမ်း 50 ႁူၺ်ႇ လႄႈ ၶူဝ်းသိုၵ်း 50 ၸုမ်ႇသေ ၸုမ်းလဵပ်ႈႁဵၼ်းၵၢၼ်သိုၵ်း ၵမ်ႈၽွင်ႈ လၢမ်းၶၢတ်ႈဝႃႈ ၵွင်ႈၵၢင်ႇၸိူဝ်းဢၼ်တီႉၺွပ်းလႆႈၼၼ်ႉ ပဵၼ်ၵွင်ႈၵၢင်ႇဢၼ်ၸုမ်း UWSA ၶဝ်ႁဵတ်းဢွၵ်ႇသေ တေဢၢၼ်းသူင်ႇၵႂႃႇပၼ်ၸုမ်း PDF ၶဝ် ဝႃႈၼႆ။ သိုပ်ႇသေၼႆႉသမ်ႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇငိၼ်းတူၺ်း ၶၢဝ်ႇငၢဝ်းဢၼ်မီးႁူဝ်ၶေႃႈၸိုဝ်ႈဝႃႈ သိုၵ်းမၢၼ်ႈၸႂ်ႉၵူၼ်းဝၢၼ်ႈလႅၼ်ႈၼႂ်းပၢင်ႇသေ ယူႇၽၢႆႇလင်ဢဝ်ၵွင်ႈယိုဝ်းသႂ်ႇ။ မိူဝ်ႈဝၼ်းထီႉ 6 လိူၼ်ၸုၼ်ႇ ပီ 2022 လိူၼ် 7 မႂ်ႇ 8 ၶမ်ႈ ပီတႆး 2116 ၼီႈ ယၢမ်းဝၢႆးဝၼ်း 1 မူင်း 30 ၼႃးထီးၼၼ်ႉ ၸုမ်းသိုၵ်းမၢၼ်ႈ ႁႅင်းသိုၵ်း 80 ပၢႆၶဝ် ၼႂ်းဝၢၼ်ႈၵၢၼ်ႇၽိဝ်း ၸႄႈဝဵင်းမိၼ်းမူႇ တိူင်းၸႄႈၵႅင်းသေ တီႉၺွပ်းၵူၼ်းဝၢၼ်ႈသီႇၵေႃႉလႄႈ ၸႂ်ႉလႅၼ်ႈၼႂ်းၵၢင်ပၢင်ႇ သိုၵ်းမၢၼ်ႈသမ်ႉ ယူႇၽၢႆႇလင်သေ ဢဝ်ၵွင်ႈပိုတ်းယိုဝ်းသႂ်ႇ ဝႃႈၼႆ။ လိူဝ်ၼၼ်ႉ လူတ်ႉၶိူင်ႈၵူၼ်းဝၢၼ်ႈ ဢၼ်မီးဝႆႉၼႂ်းဝၢၼ်ႈၸိူဝ်းၼၼ်ႉၵေႃႈ သိုၵ်းမၢၼ်ႈဢဝ်ၶီႇလၢႆၵူၺ်းဢမ်ႇၵႃး မိူဝ်ႈၽွင်းၵူၼ်းဝၢၼ်ႈၶဝ် ၸွမ်းယွၼ်းၶိုၼ်းၼၼ်ႉသမ်ႉ သိုၵ်းမၢၼ်ႈႁၼ်မႅၼ်ႈၵွင်ႈဢၼ်ႁဵတ်းႁၢင်ႈၵူၺ်း ၼိူဝ်လူတ်ႉၶိူင်ႈလမ်းၼိုင်ႈ။ ၵမ်းၼၼ်ႉ ၸင်ႇၸၢမ်းႁႃၸဝ်ႈၶွင်မၼ်းသေ သမ်ႉၵႂႃႇႁၼ်ၽူႈၸၢႆးၵေႃႉၼိုင်ႈ မႅပ်ႉဝႆႉၼိူဝ်ၶဵင်ႇလၢင်းသေလႄႈ သိုၵ်းမၢၼ်ႈပိတ်ႉတူၵ်းယဝ်ႉ ဢဝ်ၵွင်ႈယိုဝ်းသႂ်ႇထႅင်ႈ ဝႃႈၼႆ။ ၵူၼ်းမိူင်းၼႂ်းပိုၼ်ႉတီႈၵေႃႉၼိုင်ႈ လၢတ်ႈတီႈသိုဝ်ႇၶၢဝ်ႇဝႃႈ သိုၵ်းမၢၼ်ႈၶဝ် ၶဝ်ႈမႃးၼႂ်းဝၢၼ်ႈသေ ဢဝ်ၾႆးၸုတ်ႇၽဝ်ႁိူၼ်းယေးလႄႈလူတ်ႉၶိူင်ႈ ပိုတ်းယိုဝ်းၵူၼ်းဝၢၼ်ႈပႃးထႅင်ႈႁႃႈၵေႃႉ ၶူဝ်းၶွင်ၵူၼ်းမိူင်း ဢၼ်ပၢႆႈၽေး ဢိၵ်ႇတင်းၶူဝ်းၶွင်ဢၼ်မီးၼိူဝ်ၶဵင်ႇၽြႃးၸိူဝ်းၼၼ်ႉၵေႃႈ သိုၵ်းမၢၼ်ႈၶဝ်ၸုတ်ႇၽဝ်ပႅတ်ႈ။ လိူဝ်ၼၼ်ႉ ၾူၼ်းဢၼ်မီးၼႂ်းဝၢၼ်ႈ တင်းမူတ်းတင်းသဵင်ႈၵေႃႈ လႆႈထုၵ်ႇတင်းသိုၵ်းမၢၼ်ႈႁူပ်ႉသိမ်းလႄႈ ဢမ်ႇၸၢင်ႈၵပ်းသိုပ်ႇၵၼ်လႆႈ။ မိူဝ်ႈၼႆႉသမ်ႉ ၶိုၼ်းထႅမ်ႁႅင်းသိုၵ်းၶဝ်ႈမႃးထႅင်ႈတင်းၼမ် ဝၢႆးသေဢဝ်လူတ်ႉၶိူင်ႈလႄႈ ၶူဝ်းၶွင်ၼႂ်းဝၢၼ်ႈယဝ်ႉသမ်ႉ ၸႂ်ႉၵူၼ်းဢၼ်ၸိူဝ်းတိုၵ်ႉၵိုတ်းၼႂ်းဝၢၼ်ႈၼၼ်ႉ ႁဵတ်းၶဝ်ႈၽၵ်းလဵင်ႉၶဝ်ပႃးထႅင်ႈ ဝႃႈၼႆ။ မိူဝ်ႈလဵဝ် သိုၵ်းမၢၼ်ႈတီႉၺွပ်းၵူၼ်းဝၢၼ်ႈဝႆႉတီႈႁူင်းႁဵၼ်းလႄႈ ၵျွင်းမုၼ်ၸဝ်ႈ ဢၼ်မီးၼႂ်းဝၢၼ်ႈၵၢၼ်ႇၽိဝ်းသေ ၼႂ်းဢၼ်လႆႈထုၵ်ႇ ၺွပ်းဝႆႉၼၼ်ႉသမ်ႉ ပဵၼ်ၼၢင်းယိင်းၵမ်ႈပႃႈၼမ် ဝႃႈၼႆ။ ၵူၼ်းမိူင်းၸိူဝ်းယွၼ်ႉသၢၼ်ၶတ်း ၸုမ်းသိုၵ်းမၢၼ်ႈယိုတ်းဢမ်းၼၢတ်ႈၼၼ်ႉ ထုၵ်ႇပၼ်တၢမ်ႇၶႂၢၵ်ႈ ႁူမ်ႈတင်းမူတ်း မီးထိုင်ၵႂႃႇ 1200 ၵေႃႉလႄႈ တၢမ်ႇၶႂၢၵ်ႈၼၵ်းၼႃ မီး 209 ၵေႃႉ ဝႃႈၼႆ။ ၸွမ်းၼင်ႇ ISP မျၢၼ်ႇမႃႇ ပိုၼ်ၽၢဝ်ႇဝႆႉ မိူဝ်ႈဝၼ်းထီႉ 6 လိူၼ်ၸုၼ်ႇ ပီ 2022 လိူၼ် 7 မႂ်ႇ 8 ၶမ်ႈ ပီတႆး 2116 ၼႆႉဝႃႈ ၵူၼ်းမိူင်းဢၼ်သၢၼ်ၶတ်းၸုမ်းသိုၵ်းမၢၼ်ႈလႄႈ ထုၵ်ႇပၼ်တၢမ်ႇၶႂၢၵ်ႈ မီးထိုင်ၵႂႃႇ 1200 ၵေႃႉသေ ၼႂ်းၼႆႉ ၵူၼ်းမိူင်းဢၼ်ထုၵ်ႇပၼ်တၢမ်ႇၼၵ်း တၢမ်ႇတၢႆလႄႈ တၢမ်ႇၶႂၢၵ်ႈတေႃႇၸူဝ်ႈၼၼ်ႉ မီး 209 ၵေႃႉ ဝႃႈၼႆ။ ၼႂ်းၵူၼ်းမိူင်း 209 ၵေႃႉ ဢၼ်ထုၵ်ႇပၼ်တၢမ်ႇတၢႆလႄႈ ပၼ်တၢမ်ႇၶႂၢၵ်ႈတေႃႇၸူဝ်ႈၼႆႉ ၵမ်ႈၼမ်တေပဵၼ်ၵူၼ်းၼႂ်းတိူင်းတႃႈၵုင်ႈ 202 ၵေႃႉ၊ တႃႇၸဵတ်းၵေႃႉတႄႉ ပဵၼ်ၼႂ်းတိူင်းဢေႇရႃႇဝတီႇၼႆယဝ်ႉ။ ၼႂ်းတိူင်းတႃႈၵုင်ႈၼႆႉ ၵူၼ်းမိူင်းဢၼ်ယူႇတီႈမျွၵ်ႉဢုၵ်ႉၵရပ ထုၵ်ႇပၼ်တၢမ်ႇတၢႆ 52 ၵေႃႉသေ ဢၼ်ထုၵ်ႇပၼ်တၢမ်ႇၶႂၢၵ်ႈတေႃႇၸူဝ်ႈၼၼ်ႉ မီး 12 ၵေႃႉ ပေႃးမႃးၼပ်ႉတူၺ်း ၼမ်သေပိူၼ်ႈၵူႈဝဵင်း ဝႃႈၼႆ။ လိူဝ်သေၼႆႉ ဝဵင်းလၢႆႇတႃႇယႃႇၵေႃႈ လႆႈဝႃႈပဵၼ်ဝဵင်းထီႉသွင် ဢၼ်ၵူၼ်းမိူင်းထုၵ်ႇပၼ်တၢမ်ႇတၢႆ မီး 17 ၵေႃႉ၊ ဢၼ်ထုၵ်ႇပၼ်တၢမ်ႇတူၵ်းၶႂၢၵ်ႈတေႃႇၸူဝ်ႈ မီး 30 ၵေႃႉသေ ထုၵ်ႇပၼ်တၢမ်ႇတၢႆလႄႈ တၢမ်ႇၶႂၢၵ်ႈတေႃႇၸူဝ်ႈ ႁူမ်ႈၵၼ် သွင်ဢမုၵတိ မီးသၢမ်ၵေႃႉၼႆယဝ်ႉ။ ၼႂ်းဢၼ်ထုၵ်ႇပၼ်တၢမ်ႇၼၵ်းသေပိူၼ်ႈ 209 ၵေႃႉၼႆႉ ၵူၼ်းမိူင်းထုၵ်ႇတီႉၺွပ်းပၼ်တၢမ်ႇတၢႆလႄႈ တၢမ်ႇၶႂၢၵ်ႈတေႃႇၸူဝ်ႈၼႆႉ မီးႁူၵ်းၵေႃႉ။ ဢၼ်ထုၵ်ႇပိုၼ်ၽၢဝ်ႇတႃႇတီႉၺွပ်းလႄႈ တၢမ်ႇတၢႆ မီး 117 ၵေႃႉ။ ထုၵ်ႇတီႉၺွပ်းသေ ပၼ်တၢမ်ႇၶႂၢၵ်ႈတေႃႇၸူဝ်ႈ မီး 86 ၵေႃႉ။ ၼႂ်းဢၼ်ထုၵ်ႇပၼ်တၢမ်ႇတၢႆၼႆႉ ပႃးဢွၼ်ႇၸၢႆး ဢႃႇယုပႆႇတဵမ် 18 ပီ သွင်ၵေႃႉ ဝႃႈၼႆ။ ၸုမ်းလုၵ်ႈႁဵၼ်းၵဝ်ႇ 84 တူဝ် ဢူးၸေႃႇမိၼ်းယု ႁိုဝ် ဢူးၸိၼ်ႇမီႇ၊ တႅၼ်းၽွင်းၵဝ်ႇ NLD ဢူးၽျူဝ်းသေႇယႃႇ၊ ဢူးလႃႉမဵဝ်းဢွင်ႇ လႄႈ ဢူးဢွင်ႇတူႇယႃႇယႃႉသေႃး ၶဝ်သီႇၵေႃႉၼႆႉ ပႃးၼႂ်းဢၼ်ထုၵ်ႇပၼ်တၢမ်ႇတၢႆသေ ၶွင်ႇသီႇသိုၵ်းမၢၼ်ႈ မၵ်းမၼ်ႈလွင်ႈဢၼ်ၼႆႉ လုမ်းၸၢတ်ႈၸိုင်ႈလုမ်ႈၾႃႉ မိူင်းဢမေႇရိၵၢၼ်ႇ လႄႈ မိူင်းၾရၢင်ႇသဵတ်ႈၶဝ် သၢၼ်ၶတ်း ႁၢဝ်ႈႁၢဝ်ႈႁႅင်းႁႅင်းဝႆႉ ဝႃႈၼႆ။ ဢေႃႈၶႃႈ လိုၼ်းသုတ်းၼႆႉတႄႉၵေႃႈ ယွၼ်းယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်ပီႈပီႈၼွင်ႉၼွင်ႉ ၽူႈပၼ်ႁႅင်းႁဝ်းၶဝ် တင်းသဵင်ႈယူႇၶႃႈဢေႃႈ။ ၶၢဝ်ႇငၢဝ်းၶိုတ်းတၼ်းႁဝ်းၶႃႈ ဝၼ်းမိူဝ်ႈၼႆႉၵေႃႈ လႆႈဢိင်ဢဝ်မႃးတီႈ Tai Freedom ၶႃႈဢေႃႈ။ လိုၼ်းသုတ်းၼႆႉ ၼင်ႇႁိုဝ်ပီႈၼွင်ႉၶဝ် တေဢမ်ႇလူတ်းႁၢမ်း ၶၢဝ်ႇငၢဝ်းၶိုတ်းတၼ်း ၶၢဝ်ႇငၢဝ်းတူဝ်ႈမိူင်းႁဝ်းၶႃႈ တီႈၼႂ်း ၶလိပ်ႉဝီႇတီႇဢူဝ်ႇႁူဝ်ၼႃႈၼၼ်ႉ သင်ဝႃႈပီႈၼွင်ႉၶဝ် ပႆႇလႆႈတဵၵ်း သပ်ႉသၶရၢႆႉ ဝႆႉပၼ် ၶျွင်ႈသီႇလိူၼ်မူၼ်းႁဝ်းၶႃႈၼႆၵေႃႈ ၶႅၼ်းတေႃႈၸွႆႈတဵၵ်း သပ်ႉသၶရၢႆႉ ဝႆႉပၼ်ႁႅင်းၸႂ်ယႂ်ႇၼမ်သေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။ ႁႂ်ႈယူႇလီၵိၼ်ဝၢၼ် ၵတ်းယဵၼ်ၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈ။